မႄႈၽူႈပၼ်ႁႅင်းၶႃႈ ႁဝ်းထၢမ်မႃးဝႃႈ ထၢင်ႇသျၢဝ်းၼမ်ႉယႃႈၶၢႆၼႆႉ မၼ်းၸွႆႈလႆႈပႃးယူႇတီႈၸိူင်ႉႁိုဝ်ဢႃႈ၊ မၼ်းၸွႆႈယၢင်ႇလၢႆၼႆၶႃႈဝႃႈၼေႃႈ။ မၼ်းၸွင်ႇမၼ်းၸွႆႈလႆႈ သိလီႁၵူၼ်းမႅၼ်းၼႆႉ ဢၼ်ၼႆႉထၢမ်မႃးၼမ်ပႄႇၸႂ်ဢႃႈ။ သိလီႁၵူၼ်းမႅၼ်း ဢၢတ်ႇတေမီးၵူၼ်းပဵၼ်ၼမ်ၼႃႇ။ သိလီႁၵူၼ်းမႅၼ်း သိလီႁၵူၼ်းလိူတ်ႈ သိလီႁၵူၼ်းၶူမ်းၼႆႉၼေႃႈ ထၢင်ႇသျၢဝ်းၼႆႉ မၼ်းၸွႆႈလႆႈၶႃႈ။ ၼမ်ႉယႃႈတႄႉ ဢမ်ႇလႆႈလၢတ်ႈဝႃႈ ၵိၼ်ဢႅပ်ႇလဵဝ်ၶႅၼ်းၵႂႃႇ ၵိၼ်သွင်ဢႅပ်ႇၶႅၼ်းၵႂႃႇတႄႉ ဢမ်ႇလႆႈလၢတ်ႈၼႃႇ။ မၼ်းယူႇတီႈၼိူဝ်ႉလိူတ်ႈၵေႃႈ ယဝ်ႉၵေႃႈ ပဵၼ်မႃးႁိုင်ယဝ်ႉႁႃႉ တိုၵ်ႉပဵၼ်ႁႃႉ ယဝ်ႉၵေႃႈ လိူတ်ႈၼိုၵ်း လိူတ်ႈဢမ်ႇၼိုၵ်းၼႆႉ ပေႃးလိူတ်ႈလႅတ်းၼႆႉၵေႃႈ တေၸူဝ်းႁၼ်ၽွၼ်းလီ၊ ပေႃးလိူတ်ႈၼိုၵ်းၼႆႉၵေႃႈ ဢဝ်ၽႃႇယၢမ်းၵႂႃႇ။ တႄႇဝႃႈ ၵူႈၵေႃႉ မီးတိုဝ်ႉတၢင်းၶႅၼ်းလႆႈ 90% ၶႃႈၼေႃႈ။ ဢမ်ႇငၢႆႈၶႃႈ 90% ၼႆႉ ၼမ်တႄႉတႄႉၼႃႇ။ မီးတိုဝ်ႉတၢင်းၶႅၼ်းလႆႈၶႃႈၼေႃႈ။ ၵိၼ်လေႃးပဵၼ်ၼမ်ႉဢုၼ်ႇၼႃႇ၊ ၵိၼ်ပၼ်ၵူၼ်း ၵူႈဝၼ်းၼႆႉ ၵူႈၵေႃႉ မီးတိုဝ်ႉတၢင်းၶႅၼ်းလႆႈၶႃႈ။ သိလီႁၵူၼ်းမႅၼ်း သိလီႁၵူၼ်းၶူမ်း သိလီႁၵူၼ်းလိူတ်ႈ ၵျွၵ်ႉၵၢတ်ႉ ၸူႇဝၢၼ်ၼေႃႈ ၶေႃးပုမ်ႇ ပဵၼ်ၵိၼ်သႃႇၼၼ်ႉလႄႈၼေႃႈ။ လႄႈၵေႃႈ ပဵၼ်ၼမ်ႉ ပဵၼ်လမ်းသႆႈ ပဵၼ်ႁူဝ်ၶဝ်ႇၸဵပ်း ဢၼ်ၵူၼ်းထႆးႁွင်ႉဝႃႈ ၵၽေႃႉၼႆႉၼႃႇၼေႃႈ။ ပဵၼ်ႁူဝ်ၶဝ်ႇၸဵပ်း ၵႂၢမ်းမၢၼ်ႈႁဝ်းတေႁွင်ႉဝႃႈ ဢၸႃႇဢဵင်ၼႆႉၼေႃႈ။ ၵူၼ်းမီးဢၸႃႇဢဵင်ၼႆႉၼႃႇ ပဵၼ်ၸိူင်ႉၶႃႈ ဢၸႃႇဢဵင် ယဝ်ႉၵေႃႈ ၵူႈၵူႈၶႅင်ၶႅင် လူႇၵပ်ႉလူႇတေႃႇႁဝ်း ၵႃႈၵႃႈၶေႃးၶေႃးၼႆႉၼေႃႈ ပဵၼ်ၼမ်ပဵၼ်လၢႆမဵဝ်း။ ထၢင်ႇသျၢဝ်းၼႆႉ မၼ်းၸွႆႈလႆႈယူႇၼႆၶႃႈၼႃႇ။ ပေႃးဝႃႈၵူၼ်းတီႈၶႂ်ႈၶႅၼ်းတႄႉၼႆႉ တၵ်ႉထၢမ်မႃးလႆႈ တၢင်းသုၼ်ႇတူဝ်ၼမ်ႉယႃႈ ယူႇမိူင်းတႆး ယူႇမိူင်းမၢၼ်ႈ ယူႇမိူင်းထႆး သူင်ႇပၼ်ၵူႈၵေႃႉယူႇၶႃႈ။ ပေႃးပဵၼ်မိူင်းထႆးၼႆႉ ၼမ်ႉယႃႈသူင်ႇပၼ်ၾရီးၶႃႈၼႃႇ။ ပေႃးယူႇတၢင်းမိူင်းမၢၼ်ႈ မိူင်းတႆး ဢဝ် 15 ဢႅပ်ႇၶိုၼ်ႈၼိူဝ်ၼမ်ႉယႃႈ ဢွၵ်ႇၸွႆႈၵႃႈၵႃးယူႇၼႆၶႃႈၼႃႇ။ ယဝ်ႉၵေႃႈ ႁပ်ႉတူဝ်တႅၼ်းၶၢႆယူႇၼႃႇ။ ပေႃးပႃးဝႃႇသၼႃႇ ၶႂ်ႈၶၢႆမိူၼ်ၼမ်ႉယႃႈ ႁပ်ႉတူဝ်တႅၼ်းယူႇၶႃႈ။ ယူႇမိူင်းလႂ်ၵေႃႈ ႁပ်ႉၶႃႈၼႃႇ။ ၶႃႈႁဝ်းပဵၼ်ၼမ်ႉယႃႈ ဝဵင်းမိူင်းမိတ်ႈ မီးၼိူဝ်လႆႈဝိၸၵ်ႉၶႃႈ။ ယဝ်ႉၵေႃႈ ယူႇဝၢၼ်ႈပုင်ႇၵၢင်ၼႆၶႃႈၼေႃႈ။